ႁဝ်းမီး တိုၵ်ႉၽၵ်းၶီႈႁဝ်းၵေႃႈ သမ်ႉပေႃးၶဵဝ်ၸၢဝ်းငၢဝ်း၊ ၽၵ်းမီႇႁဝ်းၵေႃႈ မၢင်ယၢဝ်း ပေႃးမီးပဵၼ်သွၵ်ႇပဵၼ်ၶိုပ်ႈ တူၺ်းလူး။ ၽၵ်းႁဝ်းၵေႃႈ ပေႃးလီၵႅင် မၼ်းလႅင်ႁဝ်းႁူင် သမ်ႉပေႃးမီးပဵၼ်ၸွႆႉသဵင်ၵူမ်း တူၺ်းလူး။ ၶဝ်ၼႆႉ ဢမ်ႇပွင်ႁဵတ်းလူး ဢမ်ႇပွင်သၢင်ႈလူး ၽႃလူး ၵႂႃႇလူး ၵူမ်ႈၼႃႈတေႃႇလိၼ်မိူင်း တီႈႁိူင်းဝၼ်းၼိုင်ႈ ၶဝ်ၼၼ်ႉ ၵူမ်ႈတေႃႇလၢႆလၢႆၵေႃႈ ဢမ်ႇဢဝ်သဵင်မဝ် ၸူဝ်းၸွၼ်ႉယိူင်း ၽၢၼ်သုတ်း ၵႆႉဝႃႈၼႆ ႁင်းပိူၼ်ႈလႄႈ ၵမ်းၼႆႉ ဝိပႃႇၵ ဢပျႅတ်ႈမႃး ၸႂ်ၵမ်ၼၼ်ႉ ထိုင်တၢႆ ၵႂႃႇၸၢတ်ႈၶတ်း ၸၢတ်ႈၵူၼ်းမီးမႃးၼၼ်ႉၵေႃႈ မႆႈ သမ်ႉၵႂႃႇပဵၼ်လုၵ်ႈၵူၼ်းၽၢၼ်ၵေႃႈဝႃႈ မၼ်းၵေႃႈ သမ်ႉၵႂႃႇပဵၼ်လုၵ်ႈၵူၼ်းၽၢၼ်ဝႃႈ ဢၢႆႁိူၼ်းတၢင်းႁွင်ႇၼၼ်ႉ ၵႂႃႇပဵၼ်လုၵ်ႈၵူၼ်းၽၢၼ်ယဝ်ႉ ၵမ်းၼႆႉ ႁၢင်ႈလီၼင်ႇၵဝ်ႇ ယဝ်ႉ ၵမ်းၼႆႉ ၵႂႃႇၵိူတ်ႇတီႈမိူင်းလႂ်လႃႇၼႆၵေႃႈမႆႈ တေႃႇမႃးဝိၼ်ႇဝၢႆႇၵၢႆႇၸၢမ်ႈထႅင်ႈ မိူင်းမၵထႃႇ ဢၼ်ဝႃႈၼႆႉ မိူင်းမၵထႃႇလဵတ်ႈဝႃႈ ၸိုဝ်ႈမၼ်းၼႃႇ။ မိူင်းမၵထႃႇလဵတ်ႈၼႆႉ လၵ်ႉထႃႉၶုၼ်ႁေႃၶမ်း ဢီႈသင်လႃႇ ၸိုဝ်ႈမၼ်းၼႆႉ ၼၼ်ႇတိယမင်းၵျီးဝႃႈ မႃးပျႃႇမႃႇတိယ ၼမႃႇၼႃႇ မႃႇတိယမင်းၵျီး ဢၼ်ပဵၼ်ၼၢင်းမေးမၼ်းၼႃႇ ဢုတုမႃႇတႃႇလီႇ ပၽဝတီႇဝႃႈ ႁၢင်ႈလီၼႃႇ ၵမ်းၼႆႉ ဢၢႆႈဢၼ်ၵူႈပိူၼ်ႈလူႇ ၵမ်းၼႆႉ ၽိူဝ်ႇတၢႆၸၢတ်ႈၼၼ်ႉလႄႈ ၵေႃႈလႆႈသမ်ႉမိူဝ်းပဵၼ်လုၵ်ႈမုၼ်ယႂ်ႇၶုၼ်ႁေႃၶမ်းမႃးမႆႈ ဢၢႆႈၵူႈပိူၼ်ႈလူႇၼၼ်ႉ ပေႃးဝႃႈမိူဝ်ႈယဝ်ႉ ၵေႃႈဝႃႈ ပေႃးဝႃႈထိုင်မႃးတႃႇၶမ်ႈၼင်ႇၼႃႇ ၼႂ်းမိူင်းမၵထႃႇလဵတ်ႈၼၼ်ႉ ၼၢင်းဢႅၵ်ႉၵမႁေႇသီႇ ဢုတုမႃႇတႃႇလီႇ ပၽဝတီႇၼႆႉ ၼွၼ်းၽၼ်ႁၼ်ႁၢင်ႈဢေႈ ဝႃႈၼႆၵေႃႈမႆႈ ၼွၼ်းၽၼ်ႁၼ်ၵႂၢႆးငၢၼ်ၽိူၵ်ႇလူင်တူဝ်ၼိုင်ႈ မႃးယူႇၼႂ်းပုမ်မၼ်းၼၢင်းသေယဝ်ႉလႄႈ လႅၼ်ႈဢဝ်ႁၢႆလၢႆၵႂႃႇ ဝၢႆးၼၼ်ႉမႃး သမ်ႉယဵၼ်းပဵၼ်ၸၢင်ႉၽိူၵ်ႇ မႃးမီးၼႂ်းပုမ်မၼ်းၼၢင်းဝႃႈ ပေႃးမိူဝ်ႈလဵဝ်မႃးတၢင်ႇ လဝ်ႈမိူဝ်ႈယႂ်ႇၶုၼ်ႁေႃၶမ်းၵမ်းၼႆႉ ဝႃႈၵႃႈဢုမ်ႇမုၼ်ၽုင်းလၢင်း ၸဝ်ႈပႃႈၼၢင်းၼိူဝ် မႃးမၵထႃႇ ၶမ်ႈဝႃႈၶႃႈၽၼ်ၼႆႉ လၵ်ႉၼႃႇသႅၼ်ၼႃႇသၢၼ် ယၢမ်းၶိင်ႇၼမ်ႉမေႃႇၵွမ်ႈလွင်ႈ ၽႅတ်ႇတီႈပႃႇလိူမ်တၢင်း ၶႃႈဢၼ်ၽႆးဝႆးတိၼ်ၵႃႈ သွႆးသွႆးမၼ်းပိူင်ထွင်ႇႁိူဝ်ႈ ယႃႇမၼ်းလိူၵ်ႈလိုၼ်းၶိုၼ်ႈဝၢႆးၼႂ်းဝၢႆး ၸိင်ႇၸွမ် 12 ပေႃးထူဝ်း တူဝ်ဝူဝ်းပူင်းဢဝ်ၸွၼ်ႈၸွၼ်ႈမႃးၵွၼ်ႇၵေႃႈ တူဝ်ထၢၼ်ႈပေႃးၵိုင်ႇဢိၵ်ႇပျေႃႇ ၶၢဝ်းၶိင်ႇၼမ်ႉမေႃႇၵုမ်ႇလူင် ၶေႃႇၶုၼ်ပႃႇၸၢင်ႇၸၢၼ်း ပၼ်ႇၶၼၢင်းသၢၼ်ယဝ်ႉ။ ပထမၽၼ်မႃး ႁိင်ႇသႃႇယူႇသၢင်ႈပုမ်ၶႃႈ သီႇၶျႃႇယၢမ်းၶိုၼ်း ၽိူဝ်ႇဢၼ်ဢွၵ်ႇမႃး သမ်ႉယဵၼ်းပဵၼ်ၸၢင်ႉမင်ႇၵလႃႇ ၵႄႈဢိၵ်ႇၶုၼ်ငိုၼ်းၽၢဝ်ၶၢဝ်ဝႆႉ ၶၢဝ်ဝႆႉ မိူၼ်ၼင်ႇၵႂၢမ်းဝႃႈ မီးဢၵျွင်းၸိူင်ႉၼႆၶႃႈ ၽၼ်တေၽၼ်ဝႃႈၶႃႈယဝ်ႉ။ ဢေႃႈ ပီႈၶုၼ်ႁေႃၶမ်းဢိူၺ်း ၶမ်းမႃးၶႃႈၼေႃႈ ၶဝ်ၽၼ်ၼၼ်ႉသၢၼ်ၼႃႇၶႃႈ ၽၼ်ၼၼ်ႉသၢၼ်ၼႃႇၶႃႈ။ ၽၼ်ၼၼ်ႉ ၵႂၢႆးငၢၼ်ဢွၵ်ႇမႃးၶဝ်ႈပုမ်ၶႃႈ ၵႂၢႆးငၢၼ်ၽိူၵ်ႇ ၽိူၵ်ႇမၼ်းဢွၵ်ႇၵႂႃႇယဝ်ႉ သမ်ႉယဵၼ်းပဵၼ်ၸၢင်ႉၽိူၵ်ႇ ၼၼ်ႉမၼ်းပဵၼ်ဢီႈသင်ၶႃႈ တေႃႇပဵၼ်ၸဝ်ႈၶႃႈ။ ၶုၼ်ႁေႃၶမ်းၶဝ်ၵေႃႈ မႄႈလီပွင်ၶႃႈ ၼၢၼ်းပွင်ၵေႃႈ ႁဵၼ်းၵေႃႈဝႃႈ ၵူႈပွၵ်ႈၵေႃႈတႄႉ ပထမပဵၼ်ၼိုင်ႈ တုတိယပဵၼ်သွင် တတိယပဵၼ်သၢမ် ၸတုတ်ႉထပဵၼ်သီႇ ပဵၼ်ၸမပဵၼ်ႁႃႈ သတပဵၼ်ႁူၵ်း သထပဵၼ်ၸဵတ်း ဢထပဵၼ်ပႅတ်ႇ ၼဝပဵၼ်ၵဝ်ႈ တလိင်ႇသ တလိင်ႇသ 31 တလိင်ႇပဵၼ် တလိင်ႇသ 30 ဢေႇၵတသ ပဵၼ်ၼႃႈတွင်းသၢဝ်းၼိုင်ႈ တူၺ်းတသ ဢေႇၵတသ 11 တူၺ်းတသ 21 တွႃႇတသ 30 ၼႆၸိုင် ပေႃးမႃးယိပ်းဢွၵ်ႇသေ တူၺ်းတသ ၵိုတ်း 11 လႄႈ ပေႃးၼႆၸိုင် တလိင်ႇၼုပ်ႈဢွၵ်ႇသမ်ႉ တေၵိုတ်းၸၼ်ႉ ၼႃႈတႃတတ ၵေႃႈယူႇယဝ်ႉ။ ပႆၵႃႈ ဢႅၵ်ႇၵမႄႇသီႇ ႁႃးၼႆၸိုင် ပဵၼ်ၼၼ် မႆႈၸႂ်ၵေႃႈဢမ်ႇၸႂ်ႈ ၶီၸႂ်ၵေႃႈဢမ်ႇပဵၼ် ၸူမ်းၵေႃႈဢမ်ႇၸႂ်ႈယဝ်ႉ။ မိူဝ်းၼႃႈမႃးၼႆႉတႄႉ တေလႆႈတွမ်ႇငွႆႈတွမ်ႇၵွႆႈမွင်ၸႂ် တီႈႁိုင်ႁိုင်မၼ်း 7 လိူၼ် တီႈၸဵဝ်းၸဵဝ်းမၼ်း 7 ဝၼ်း ဢၼ်ဝႃႈၼၼ်ႉ ႁႃးတေလႆႈ ၼမ်ႉတႃတူၵ်း မုၵ်ႉတႃယွႆႉ ၵႅပ်ႉၼိုင်ႈ ၵွႆးၵႃႈ ဢၼ်ၶိုၼ်ႈၽၼ်ၼၼ်ႉ ၵွႆးမႃးယူႇၼႂ်းပုင်ၸိုင်ႈတႄႉ ဢွၵ်ႇမႃးပဵၼ်ၸၢင်ႉၽိူၵ်ႇ ဢၼ်ဝႃႈၼၼ်ႉတႄႉ ႁဝ်းၵေႃႈႁၼ်ထိုင်ယဝ်ႉ ႁဝ်းၵေႃႈႁၼ်ထိုင်ယဝ်ႉ။ တီႈၵေႃႈ သူတေမီးလုၵ်ႈဢွၼ်ႇ ၼၢင်းဢိူၺ်း ဝႃႈၼႆယဝ်ႉ ၵမ်းၼႆႉ ၼႂ်းၵႃႈမႄႈသီႇၵေႃႈ ၸွမ်းၸွမ်းသိူဝ်းသိူဝ်း မိူဝ်းယူႇၼႃႈၼႂ်းႁေႃ ၵွႆးၵႃႈ ၶီၸႂ်ဢၼ်ဝႃႈ ၼမ်ႉတႃတေတူၵ်း ဢမ်ႇႁိုင် ဢမ်ႇႁိုင်ၼႆႉ မွၵ်ႈ 7 ဝၼ်း ပေႃးႁိုင်မွၵ်ႈ 7 လိူၼ် ဢၼ်ဝႃႈၼၼ်ႉတႄႉ ၼႂ်းၵႃႈမႄႈသီႇၵေႃႈ ၶီၸႂ်ပႂ်ႉထႃႈ ၵွပ်ႈပိူဝ်ႈၵႃႇလၶုၼ်ႁေႃၶမ်း တၵ်းမႃးမီးၼင်ႇၼႆယူႇယဝ်ႉ။ ၼႆႉ ၵွမ်ႈတၼ်းၼၢင်းလဝ်ႈ သွႆးဝႃႈပဝ်ႇလႄႈ ဢုၵ်ႉတုင်ႇမႃး ၵွႆးၵႃႈ ၼၢင်းၵေႃႈလႆႈၸပ်းတွင်ႉယႂ်ႇထူၼ်ႈလႆႈထႃႈ ၶုမ်ၵႂ်ႈပီပွင် လိူၼ်ၼိုင်ႈလႄႈ လိူၼ်ၼိုင်ႈလႄႈ လႆႈထႃႈမၼ်းမႃး လွမ်တူၺ်းသႅင်သႂ်ၼေႃႇ မီးၽႅဝ်တူၼ်ႈၸုမ်း ပုမ်မႃးၼႃႈ ထၢၼ်ႇယၢၼ်ဝႆႉ ဢိူဝ်ႈ ယိူဝ်ႈ ယိူင်ႈပုမ်ႁိူဝ်းၵေႃႈ ၵႂ်ႈၵွင် ၼၢင်းၵေႃႈ ပဵၼ်ၼၼ် ၶၼ်လုၵ်ႈၶၼ်ၼၢင်းလႄႈ ဢဵၼ်ၸွင်ႇ ၵႂႃႇထၢၼ်ႇယင်းယူႇ။ ဢေႃႈ မၢၼ်ႇမႃး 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 ၵမ်းၼႆႉ ၵမ်းၼႆႉၵေႃႈ မၢၼ်ႇမႃးတီႈၵမ်းၼႆႉ ပုမ်မၼ်းၵေႃႈ ၵႂႃႇမႃး ႁႃႈႁူၵ်းၸဵတ်းလိူၼ် 7 8 လိူၼ်မႃး ပုမ်ၼၢင်း ပေႃးၶႂ်ႈတၢၼ်ႇပဵတ်ႈ ၶႂ်ႈၵိၼ်ဢီႇမဵတ်ႈၽၵ်းၸေႃး တီႈ တီႈၵမ်းၼႆႉ ႁၢင်ႈသူပ်းသူမ်ႈဝႆႉ ႁၢင်ႈသူပ်းၸၢင်ဝႆႉ ၸိုင်ၶႂ်ႈၵိၼ် ပေႃးၵိၼ်ၼမ်တႄႉ ၸိုင်ၶႂ်ႈၵိၼ် ၶႂ်ႈၵိၼ်ၸွၵ်း ၶႂ်ႈၵိၼ်ၸႅၵ်ႇ တႃၽႅပ်ႉယႅပ်ႉယႅပ်ႉ ၸႂ်ပွတ်းၵႆႉၸႂ်လမ် ၵမ်းၼႆႉ ဢမ်ႇပေႃးသႃႇ 10 ဝၼ်းၶႂ်ႈၼၢဝ် 20 ဝၼ်းၶႂ်ႈ ၼိူဝ်ႉလိူတ်ႇမႆႈဝႅတ်ႉဝႅတ်ႉႁေ ဢမ်ႇပေႃးသႃႇ ၸႂ်ၵၢင်ၼႂ်မႃး ၶႂ်ႈၶီႈၶၢၼ်ႉ လုၵ်ႉသုၵ်ႉသၵ်ႉဝႆႉၼႂ်းၸႂ်။ တီႈၵႃႈတၢင်းလႂ်ၵေႃႈ ၼၵ်းတူဝ်ၼၵ်းၶိင်း ဢူၼ်ႈၵုမ်ႇၵူၼ်ႈၼၵ်း ၵိၼ်ၶဝ်ႈၵိၼ်ၽၵ်း လႄႈလႅမ်ႈ လႄႈလႅမ်ႈ။ တေႃႇတေၵႂႃႇလၢင်ႉဝၢၼ်ႇၵေႃႈ ငၢႆႈငၢႆႈ၊ တေႃႇတေႁဵတ်းသင်ၵေႃႈ မၼ်းငၢႆႈငၢႆႈ၊ တေႃႇတေၵႂႃႇ တေႃႇတေပႆၵေႃႈ မၼ်းငၢႆႈငၢႆႈ။ ပေႃးတေလုၵ်ႉၵေႃႈ သမ်ႉပေႃးၽႂ်ၶႂ်ႈပဵၼ်သီႇၶႃ၊ ပေႃးလုၵ်ႉ ၶႂ်ႈလုၵ်ႉႁိမ်းၽႃ ၶႂ်ႈၸၼ်လုၵ်ႉၵေႃႈ ပိူဝ်ႈပုမ်မႆႈၼၵ်း မႃးတဵၵ်းတဵၵ်းၼႆႉ သူပ်းၸၢင်ဝႆႉ။ မႃမၢင်ၵမ်း မၢင်ၵမ်းႁၢင်ႈႁူဝ်ၶႆႈဝႆႉ၊ မၢင်ၵမ်းႁၢင်ႈၵတ်းၵတ်းၼၢဝ်ၼၢဝ်ဝႆႉ၊ မၢင်ၵမ်းၼႆႉၵေႃႈ ၼင်ႇႁႃဢမ်ႇသိူဝ်းၸႂ်လႄႈ ပုမ်ၵေႃႈ မၢၼ်ႇမႃးတႄႉတႄႉ သၢႆၼီမၼ်းမႃး ၸရေးတွမ်တူၺ်း ပေႃးထွမ်ႇ မူဝ်းမႃး ပုမ်ပေႃးလူင်းထိုဝ် ထိုဝ် ၼမ်ႉလၢႆးပုၼ်ႉတႄႉတႄႉ တႄႉတႄႉ။ ၵေႃႈၵမ်းၶႂ်ႈတွင်ႉၶူၼ်ႉတႄႉတႄႉၵေႃႈ ဢမ်ႇၸႂ်ႈ၊ ႁၢင်ႈၶႂ်ႈၵႅၼ်ႇဝႆႉ ဢိတ်းဢိတ်းဢီႈဢီႈသေ ႁဵတ်းၼၼ်ၵမ်းၼႆႉ လွင်ႈတူၺ်းလႄႈ တွင်ႉႁၢင်ႈၶႂ်ႈၸဵပ်းဝႆႉ ဢဵတ်းၸုတ်ႉၵႅၼ်ႇၸၢတ်ႈ ပေႃးတေၵိူတ်ႇတႄႉ ၶိင်သမ်ႉပႆႇထိုင် ႁၢင်ႈၵိုတ်းႁိုဝ်ဝႆႉ ၵမ်းၵမ်း ၸူးပိူၼ်ႈယွင်ႈ တိၵ်းတိၵ်း ၵမ်းၵမ်း ၵႆႉၸူးပိူၼ်ႈယွင်ႈ ႁဵတ်းၼႆတိၵ်းတိၵ်း။ တေဝႃႈၵိူတ်ႇဝႆႉ သမ်ႉပႆႇထိုင် ဢၶိင်ႇဢၶၢၼ်းမၼ်း ၼမ်းမၼ်းသုၶၶၢၼ်ၸႂ်ဝႆႉ ဢမ်ႇၸႂ်ႈႁိုဝ် တေၵႂႃႇတၢင်းလႂ်ၵေႃႈ ပဵၼ်ဢၼ်တူဝ်ၼၵ်းၽၵ်းပႃးဝႆႉ။ ယဝ်ႉ ၵမ်းၼႆႉ ၼင်ႇတူၺ်းမၼ်းမႃး မၼ်းမႃး ပုမ်ၵႂ်ႇ ပုမ်ၵႂ်ႇ ပီႈပွင်မႃး ပေႃးပဵၼ်ယၢၵ်ႈသႅၵ်ႈလူင်းဝႆႉယဝ်ႉၼႃႇ ၵမ်းၼႆႉ။ ဢဵၼ်ၶေႃးပေႃးၶႂ်ႈတူၵ်းယဝ်ႉ ယဝ်ႉယဝ်ႉၼႃႇ၊ သီႇသူပ်းပေႃးၶႂ်ႈၶဝ်ႈၽဝ်ယဝ်ႉ။ ၼႃႈပေႃးလိူင်ၸဵင်ယဵၼ် ပွၼ်ႉပိုတ်ႇထူၺ်ႈ ပေႃး ပွၼ်ႉပိုတ်ႇၵူၺ်ႈ ပေႃးမႃးထူၺ်ႈၸႂ် ပေႃးၶႂ်ႈပဵၼ်သွင်တွၵ်ႇဝႆႉ ၵမ်းၼႆႉ။ မႃးၸူဝ်ႈၶီႈၸူဝ်ႈၶျႃး ပေႃးၵတ်းၼႆႉ ၶႅၼ်းၸႂ်ဢိတ်း ပေႃးမႆႈၼႆႉ ၶၢၼ်ၸႂ်ဝႃႈ ၶၢၼ်ၸႂ် ႁႂ်ႈမႆႈ ၶႂ်ႈၼွၼ်းဝႃႈၼႆ ပွႆႇပုင်ထွင်ႇ ဢဝ်ယဝ်ႉ ၶၢတ်ႇယဝ်ႉလူး။ ပေႃးၵတ်းတႄႉ ၶႅၼ်းဢိတ်းၼိုင်ႈဝႃႈ ၶဝ်မႃး ပေႃးမႆႈၼၼ်ႉ ၼႃႇၸႂ် ၶၢၼ်ၸႂ်ဝႆႉ ၵေႃႈပိူင်ႇယဵၼ်ၶျၢမ်း မၼ်းမႃးၵေႃႈမႆႈ ၵႆႉၵူၼ်ႈၵႆႉၼဵတ်ႈ ၵႆႉတွင်ႉၵူၼ်းဝႆႉ ၼမ်ႉလၢႆးၵႆႉပူၼ်ႉထိုင်မႃး 10 လိူၼ်တႄႉ ၵမ်းၼႆႉ ၵိူတ်ႇဢွၵ်ႇမႃးယဝ်ႉၼႃႇ။ ယဝ်ႉ မိူဝ်ႈၶမ်ႈတေၵိူတ်ႇၼၼ်ႉတႄႉ တွင်ႉၵႅၼ်ႇ၊ မိူဝ်ႈၶမ်ႈလွၼ်ႉတေမႅၼ်ႈၼၼ်ႉတႄႉ တွင်ႉမူၺ်ႇ။ ၼႃႈ တင်း 2-3 ဝၼ်း လွၼ်ႉၼႆႉ လွၼ်ႉတုမ်ႉလွၼ်ႉတွၵ်ႇ ဢဝ်ၵေႃႈမႆႈ ၼွၵ်ႈသွၵ်ႇ တမ်ႁူဝ်ၶဝ် တုမ်ႉမႆႈဢဝ်ၼႃႇ။ လွၼ်ႉၼႆႉ ၶိၼ်ဝႆႉ မိၼ်ဝႆႉ ဢၼု ၵႅၼ်ႇ တွင်ႉၵႅၼ်ႇ ၸုတ်ႉၵႅၼ်ႇ ၸၢတ်ႈဝႆႉၵမ်းၼႆႉ ၼႃႈ တင်း 2-3 ဝၼ်းၼႆႉ လွၼ်ႉၶႂ်ႈဝၢႆႇႁူဝ်ယဝ်ႉ။ ဢေႃႈ တေၵိူတ်ႇယဝ်ႉ တေၵိူတ်ႇယဝ်ႉ။ လုၵ်ႈဢွၼ်ႇၼႆႉ ၼိုင်မႃးယုၵ်းယုၵ်းယဝ်ႉ ဝႃႈၼႆလႄႈ ပိူၼ်ႈၵေႃႈ ၸိူင်ႉၼင်ႇၶဝ် တင်းသဵင်ႈမႃး ပႂ်ႉလုမ်းလႃးယူႇယဝ်ႉ။ ပေႃးဝႃႈၵိူတ်ႇမႃးယဝ်ႉ ဝႃႈလုမ်းလႃးဢေႃႈလႄႈ ၵိူတ်ႇမႃး ပေႃးဝႃႈၵိူတ်ႇမႃးၼႆၵေႃႈ ပဵၼ်ၵူၼ်းၸၢႆးဢွၼ်ႇ ဢလူဝ်းႁၢင်ႈလီၼႃႇ လၵ်ႉပႃႉတင်ႈတႄႇၸႄႈၵျႃႇ တွၼ်းသုၵ်းလုၵ်ႈၼၢင်းၼႃႈ ဢူင်ႇမူတ်ႉတီႈၸွႆႈဢွၼ်တႅၼ်း သီၶႄႇယၢင်းလဝ်ႈ ဝႆႉၽႂ်ၵေႃႈ ပဵၼ်ၼၼ်ပဵၼ်တွၼ်း မွၼ်းၶုၼ်ၸွမ်ၸၢႆး ၵေႃႉၼေႃႈၶုၼ်ႁဝ်း မဝ်ႇဝႃႈငၢႆႈ တူဝ်ၵေႃႈ ပီႈၸေႃး ၼႃႈပေႃးၶဝ်ႈဢသႂ်ႇတၢၼ်ႇ ၽႂ်ဢၼ်ထၢၼ်ႈမီးငဝ်းတွၵ်ႇယွင်ႈယဝ်ႉ ၽႂ်ဢၼ်ၵေႃႈငဝ်းဢထၢၼ်ႈ လုၵ်ႉယွင်ႈပျေႃႇသႂ် ယိူင်းမိုၼ်ႇယိူင်းလိူၼ်မွၼ်း တူၺ်းၼႃႈၶၢဝ်ၼွၼ်း လၢပ်ႈပႃႇတင်ႈတဵမ် ၸင်ႇဝႃႈ ၼႃႈၽိူၵ်ႇၸိုၼ်ႈၶၢဝ်ၶွင်တေၼႄ ပဵၼ်ဢၼ်တၼ်းၸႂ်ဝၼ်းၼႃႈလႅင်း ၵေႃႉၼေႃႈလႃႇၽေးၸဝ်ႈမႄႈဝႆႉ ယဝ်ႉ ႁၢင်ႈလီၼႃႇ လုၵ်ႈၸၢႆးယဝ်ႉၼႆႉ ယဝ်ႉ ယဝ်ႉမႃး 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 ယဝ်ႉ ၵႂႃႇပႆၸွင်ႇႁွင်ႉဢဝ် ပီႈတၢင်ႇႁူလႃး ပီႈတၢင်ႇၵလႃးၶဝ်ၸဝ်ႈ မႃးသႂ်ႇၸိုဝ်ႈပၼ်သဵင် လုၵ်ႈၸၢႆးဢွၼ်ႇၶႃၼႆႉ ႁွင်ႉဝႃႈႁိုဝ်လႃႇဝႃႈ ႁွင်ႉဝႃႈ မႁႃႇပျႃႇမၶတိယမင်ႇၵီႇ ၼင်ႇၵဝ်ႇ ႁွင်ႉၸွမ်းၸိုဝ်ႈဢူႈမၼ်းၼင်ႇၵဝ်ႇ မႁႃႇပျႃႇမသႃႇရမင်ႇၵီႇ မႁႃႇပျႃႇမၶတိယမင်ႇၵီႇဝႃႈ ယႃႇ မႃးယႃႇမႃး လႅတ်းၵေႃႈလႅတ်းၼႃႇ ႁၢင်ႈၵေႃႈႁၢင်ႈလီၼႃႇ ဝႃႈၼႃႇ တွင်း ၶျေႃႉမိူဝ်ႈပႆႇလႆႈၶူပ်ႇလႆႈပီၵေႃႈ မိူဝ်ႈတၢင်းတိုၵ်ႉၸၢင်ႈၽၢမ်ႇၸၢင်ႈၵၢၼ် ၸိူဝ်းၼၼ်ႉၵေႃႈ သမ်ႉပေႃးဢမ်ႇလႆႈဝႆႉၼႂ်းၽႃႈၼႂ်းၽႅၼ်ႇ သမ်ႉပေႃးဢမ်ႇလႆႈဝႆႉတီႈၵႅၼ်ႇတီႈပူၺ်ႇတီႈဢူၼ်ႈ ၵွပ်ႈပိူဝ်ႈၸိူင်ႉႁိုဝ်လႄႈ ဝႃႈဢမ်ႇလႆႈဝႆႉၸိူင်ႉၼၼ်ၼႆ ၸိူင်ႉၼၢင်းၶဝ်ၼႆႉ မီး 500 ၵဝ်ၸုပ်ႇမႂ်းၼူမ် ၵဝ်ႁူမ်မႂ်းပႅင်း ပေႃးမိူင်းလႅင်းမႃး ၵဝ်ၵွၵ်ႇၵဝ်ႁွပ်ႇမႂ်းဢုမ်ႈ ၵမ်ႈၽွင်ႈၵေႃႈ ဢဝ်ၸေးသေလႄႈ လဵပ်ႈၽီၽႆး သမ်ႉပေႃးဢမ်ႇလႆႈလၢႆႁွပ်ႈ တေႃႇတႄႉမႄႈဢၼ်ၼႆႉ ပၼ်ၵိၼ်ၼူမ်း ယဵပ်ႈပွၵ်ႈယဵပ်ႈၶၢၼ်ႇၵွႆးလႄႈ ၸိူင်ႉၼၢင်းၶဝ် သမ်ႉပေႃးႁွပ်ႈႁူႉသေသေယဝ်ႉ။ ၸိူင်ႉၼၼ်ယဝ်ႉ ပဵၼ်ဢၼ် ယိၼ်းၵျေႃႇ ၵျႃႉၼႃႇပူၼ်ႉသဵင်ႈတီႈ ၶီႇၶႃႈ ၽႂ်ၵေႃႈယိၼ်းၸွမ်းဝႃႈ လွင်းၸွင်ႇႁႃလႆႈမႃး ၵဝ်ႈလိူၼ် 10 ပၢႆလိူၼ်ၵွႆး လွၼ်ႉတူၺ်းၼႆႉ လွၼ်ႉတူၺ်းၸိူဝ်းဢၼ်မွၼ်းၼၢင်းၵၢင်ၶၢဝ် ပဵၼ်သၢဝ်တင်းလၢႆ သၢႆၸႂ်ပႅင်းတွၼ်း မွၼ်းၶုၼ်မၢင်သႃႇ ၸၼ်ဢဝ်မိုဝ်းမႃး ၵႅၼ်ႇယိပ်းၼူမ်း ပွၵ်ႈဝႃႈယိပ်းလႄႈ ယိပ်းလႄႈ ဝႃႈၼႆဝႃႇ။ ဢေႃႈ သမ်ႉပေႃးၽိုၵ်းဝႆႉ တိုၼ်းပိုင်ႈယဝ်ႉဝႃႇ ၸိူင်ႉၶဝ်ၼၢင်းၶဝ် မိူဝ်းၼႃႈထႃႈၶၢဝ်းပၢႆမႃးယူႇၸဝ်ႈ မၢင်သၢဝ်း ပေႃးယႂ်ႇမႃး ပေႃးၼႆတႄႉ ၼႆႉပဵၼ်တၢင်းလဵၼ်ႈၵူၼ်း ၼႆႉပဵၼ်တၢင်းလဵၼ်ႈၵူၼ်း မိူဝ်ႈလဵၵ်ႉၼႆႉ ပိူၼ်ႈလဵၼ်ႈလူမ်းမႄႈ ပေႃးယႂ်ႇမႃး ပိူၼ်ႈလဵၼ်ႈလူမ်းပိူၼ်ႈ မိူဝ်ႈလဵၵ်ႉၼႆႉ ပိူၼ်ႈၵိၼ် ပေႃးယႂ်ႇမႃး ၵႃႈသုင်မႃး ပိူၼ်ႈလဵၼ်ႈ ၵူၼ်းႁဝ်းၼႆႉ တေႃႇတၢႆ ဢမ်ႇၽၢတ်ႇၼူမ်းမႄႈပွၵ်ႈ မၢင်သၢႆး ၽိုၵ်းလဵၼ်ႈလႄႈ ၽိုၵ်းလဵၼ်ႈလႄႈ ဝႃႈၼႆဝႃႇ။ လွင်းယၢမ်ႈပႆႇႁူႉ ယၢမ်ႈပႆႇႁူႉယိပ်းသင် ဝႃႈၼႆႁႃႉ လွင်းယႂ်ႇမႃးယႂ်ႇ မၢင်သၢႆး လွင်းတႄႉ ပႆႇဝႃႈပဵၼ်မၢင်သၢႆး မၼ်းပဵၼ်မၢင်သၢႆးၵွႆး ၸိုဝ်ႈတႄႉ ပႆႇဝႃႈလွင်းၵဝ်ႇ ပျႃႇမၶတိယမၢင်သီးဝႃႈ ၸိုဝ်ႈတႄႉ ယႂ်ႇမႃး ယႂ်ႇမႃး ၶူပ်ႇပီပၢႆမႃးယဝ်ႉ 2 ၶူပ်ႇ 3 ပီမႃး ႁႃႈလိူၼ်ၼႃႇ ဢူႈၶဝ်ၵေႃႈႁၵ်ႉၼႃႇ မႄႈၶဝ်ၵေႃႈပႅင်းလႃႈ ဝၢင်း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 ၼၼ်ႉဝႆႉ ဢလူဝ်း ပေႃးလွင်ႈတႄႉလႆႈသုတ်းၸႃႉလႃႈ ၵမ်းၼႆႉ ၸဝ်ႈၸိူင်ႉၼၢင်းၶဝ်ၵေႃႈႁၵ်ႉၼႃႇ ၵဝ်ၸၼ်ယဝ်ႉမႂ်းသွႆး ၵဝ်တွႆႇယဝ်ႉမႂ်းၸုင် ၵူၺ်းၼႃႇ ၸိူင်ႉၼၢင်းၶဝ်ပဵၼ်ၽုင်ပဵၼ်ၽုင် ပွင်ၶိူင်ႈႁၢင်ႈၶူဝ်း သမ်ႉပေႃးလုၵ်ႈၵႃႈတူဝ်တႃႇသၼႃႇ ၽႂ်ၵူႈဝၼ်းၵူႈဝၼ်း ၽႂ်မၼ်းမၼ်းၵေႃႈ သမ်ႉပေႃးဢုမ်ႈဢဝ်လွင်းသႂ်ႇတၵ်းဝၵ်း သႂ်ႇၶဝ်ႇသႂ်ႇၶျွၼ်ႇၸွႆႈလဝ်ႈလဝ်ႈ ၼၢင်းလႂ်ၵေႃႈၸူမ်း သမ်ႉပေႃးၼူမ်းယွင်ႇသေ သေ တီႈမိူဝ်ႈဢသၢၵ်ႈလွင်းၸဝ်ႈ ႁူႉဝႃႈ ဢၢင်ႈၵိုဝ်းဢၢင်ႈၵႃးလူင်မႃး တေႃႇ 2 ၶူပ်ႇ 3 ပီ 4 ၶူပ်ႇ 5 ပီမႃး ၵမ်းၼႆႉ လွင်းၵေႃႈ ယိၼ်းႁၵ်ႉယိၼ်းၸူမ်းဢႃႈ ၵမ်းၼႆႉ မေႃယိၼ်းၼူမ်းပိူၼ်ႈ တႄႉမႃးလွႆးလွႆး ၵမ်းၼႆႉ မေႃတိုၵ်ႉမေႃယၢႆးမႃးယဝ်ႉၼႃႇ ပဵၼ်ၵူၼ်းၸၢႆးၵူႈႁၢၼ် ၵေႃႈလႅတ်းၵေႃႈလႅတ်းၼႃႇ ၵမ်းၼႆႉ ဢသၢၵ်ႈ 5 ၶူပ်ႇမႃး ဝႃႈၼႆဝႃႈ ငၢႆႈငၢႆႈဢေႃႈ ဢသၢၵ်ႈ 6 ပီမႃး ၵေႃႈငၢႆႈ ဢသၢၵ်ႈ 7 ၶူပ်ႇမႃးယဝ်ႉ မႅၼ်ႈၽွင်းပေႃႈမႄႈ တိုၵ်ႉႁၵ်ႉၼႃႇယဝ်ႉ ၵမ်းၼႆႉ မႅၼ်ႈၽွင်းပိူၼ်ႈတင်းလၢႆ ႁိူၵ်ႈတိုၵ်ႉႁၵ်ႉၼႃႇယဝ်ႉ မႂ်း ယေႃးၵႃႇ ဢၼႃႇ ၽျႃႇထိ မရၼ သမ်ႇမႃႇဝႃႈ ၵမ်းၼႆႉ ဢၼႃႇ 96 ၵႃႈၵၼ်မႃး တူၵ်းဢဝ်တူဝ်ၶမိၼ်ႇပၢၵ်ႇပၢႆဢွၵ်ႇၼႆႉ သြႃႇၶဝ်မႃးယႃတႃႇတီႈႁိုဝ်ၵေႃႈဢမ်ႇလႆႈ ယႃတႃႇတီႈႁိုဝ်ၵေႃႈဢမ်ႇၶႂ်ႈယႃလႆႈယဝ်ႉၼႃႇ။ ဢလူဝ်း သြႃႇၶဝ်ၵေႃႈ ၵျႃႉတဵင်ႈၵဝ် သြႃႇဝွၼ်ႇဝႃႈ သြႃႇမဵဝ်း သြႃႇမႃႇၽဵဝ်ႇဝႃႈ သြႃႇၵတ်ႉ သြႃႇၶွင်ႇ သြႃႇဢွင်ႇဝႃႈ သြႃႇၸိုၼ်ႈ သြႃႇသႂ် သြႃႇမီးၵႃႈလႂ် သြႃႇတႅပ်း သြႃႇတွပ်ႇ သြႃႇယွပ်း သြႃႇတိုတ်ႉ သြႃႇဝိုတ်ႉ သြႃႇတၢပ်ႇ သြႃႇၵၢပ်ႇ သြႃႇၵုပ်း ဢူဝ်း ၼမ်သြႃႇၵေႃႈမႃး မၢင်ၵေႃႉၵေႃႈမေႃပႅၼ်ႇ မၢင်ၵမ်ႈၽွင်ႈၵေႃႈမေႃၼုၵ်ႈ ၵမ်ႈၽွင်ႈၵေႃႈမေႃပႅၼ်ႇ ၵမ်ႈၽွင်ႈၵေႃႈမေႃၽေႃႇယႃႈယႃ ၵမ်ႈၽွင်ႈၵေႃႈမေႃၽမိပ်ႇ ၵမ်ႈၽွင်ႈၵေႃႈမေႃၽၼ်း ၵမ်ႈၽွင်ႈၵေႃႈမေႃထူဝ်း ၵမ်ႈၽွင်ႈၵေႃႈမေႃဢုပ်ႉ ၵမ်ႈၽွင်ႈၵေႃႈမေႃထုပ်ႉ ၵမ်ႈၽွင်ႈၵေႃႈမေႃၵိၼ်ၵမ်းၶဝ်ႈ သြႃႇထဝ်ႈၶဝ်တႄႉ မေႃၼုၵ်ႈၵႃႇထႃႇၵႃႇထႄးၵႃႇထွင်ႇ ႁွင်ႉမႃးယႃယႃ လႆႈလိူၼ်ပၢႆ 7 ဝၼ်းဝႃႈ ပေႃးလႆႈလိူၼ်ပၢႆ 7 ဝၼ်း မၼ်းၶုၼ်မၢင်သႃႇ ၸေႃးၵႃႇတႃႇယၢၼ်ယဝ်ႉ ၸေႃးၵႃႇတႃႇယၢၼ်ယဝ်ႉ လဝ်ႈငၢၼ်းၸွမ်းၸႂ် ၶမ်းႁၢႆၽၢင်ဢသႂ် တေမီးၸႂ်လႃးလႃး ၵွပ်ႈပေႃႈမႄႈပေႃႈလေႃးမႄႈလႃႇ ပႃးပေႃးယွင်ႇယဝ်ႉ။ ၵမ်းၼႆႉ ၵမ်းၼႆႉ ၼမ်ႉတႃႁူဝ်ၸွင်ႇၸွင်ႇ လႆယွႆႈၸွမ်း ၵႅမ်ၸွင်ႇတင်းၶုၼ်လႄႈလေႃးၼၢင်း။ ပေႃႈမၼ်းၵေႃႈ ႁႂ်ႈပေႃးဢမ်ႇၵိၼ်ၶဝ်ႈ မႄႈမၼ်းၵေႃႈ ႁႂ်ႈပေႃးဢမ်ႇၵိၼ်ၶဝ်ႈ မႃးၸဝ်ႈၶႆႇၽႃႉသွင်ၸဝ်ႈ ၵႅၼ်ႇဢိုပ်းၶဝ်ႈဢိုပ်းၼမ်ႉ ၸွမ်းလုၵ်ႈၸၢႆးတၢႆ တူၺ်းၼႃႈမိူင်းပေႉသႄႉလၢႆ လွင်ႈတူၺ်းမိူင်းၶမ်း ပေႃးမွင်ယွင်ႈယဝ်ႉ ယၢၵ်ႈတူၺ်းမိူင်းမွင် ပေႃးငဝ်ၸွၼ်ႈၸွၼ်ႈ ယၢမ်းၵိၼ်ယၢမ်းၼွၼ်း ၶိင်ႇၶိုၼ်းသၢႆလႄႈ ပႄႉၽုၵ်ႇၸရႄႇၶမ်းလုၵ်ႈ ပႄႉၽုၵ်ႇၸရႄႇၶမ်းလုၵ်ႈလႂ် ၼၢင်းဢႅတ်ႉၵႃႉမႆႈ သီႇၶႅၼ်းလိူဝ်ပိူင်ယဝ်ႉ။ တူၺ်းမိူင်းၶမ်း ပေႃးလိူင်ၵႅၼ်ႇငႅၼ်းယဝ်ႉ။ တူၺ်းမိူင်းၶမ်း ပေႃးလိူင်ၵႅၼ်ႇငႅၼ်းယဝ်ႉ။ မၢင်ၵမ်း ပေႃးလိူင်ၵႅၼ်ႇငႅၼ်း ၶဝ်ႈဢွၼ်ႇပိူၼ်ႈၼွၼ်းလိူၼ် မၢင်ပေႃးၼွၼ်းၵႂၢမ်းလုၵ်ႈဢွၼ်ႇဝႃႈ ၸွၼ်ႈတၢႆၵႂႃႇၼႆႉ မီးၽၵ်းၵႂႃႇပဝ်ႇ လၢႆၽဝ်ႇပူၼ်ႉသေတီႈမၢင်မွၼ်ႇ ၼၢင်းတၢၼ်းပေႃးလုၵ်ႉဝုၺ်ႇဝုၺ်ႇဝၢႆး တၢဝ်းၵေႃႈႁႃလုၵ်ႈၶုၼ်ၸၢႆး ဢၢႆႈၸွင်ႇဝႃႈ ပေႃးသဵင်ႈတၢႆဝၢႆး။ ဢေႃႈ ဢၼ်ဢူႈမၼ်းတႄႉ ယၢမ်ႈသူလႆႈႁွပ်ႇလႆႈဢုမ်ႈ ယၢမ်ႈလႆႈဢဝ်ၼွၼ်းလူၺ်ႈ။ ဢၼ်မႄႈမၼ်းၼၼ်ႉ ၼႃႇၸႂ်ၼႃႇ ၼႃႇၸႂ်ၼႃႇ။ ပဵၼ်ဢၼ်တုၵ်ႉၶၵျႃႇပႃႇ တုၵ်ႉၶဢမ်ႇသႂ်ႇလႄႈ ၵူႈၶိုၼ်းၵူႈၶိုၼ်းတႄႉ ႁူမ်ႈပၢမ်ႇလႆႈ သၼ်ၼႂ်းဢူႇၵေႃႈ ယူႇၼႂ်းၽႃႈ။ ပေႃးဝႃႈ မၢင်သႃႇႁွင်ႉႁႆႈမႃး ဢီႈဢီႈဢီႈၼႆၵေႃႈ မီးမႃးလုၵ်ႈၸၢႆး ဢိူဝ်ႈ မႄႈၼႆႉ ၵွတ်ႇဢဝ် ၵူႈၶိုၼ်းၵူႈၶိုၼ်း တုမ်သႅင်တႅင်ႈလဝ်ႈငိုၼ်းၼၼ်ႉ လုၵ်ႈၸၢႆးမႄႈပိူၼ်ႈ ၵၼ်ႉၵွတ်ႇဢဝ် ပွပ်ႉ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  လီႁၵ်ႉလီၸွမ်း ဢဝ်ၼူမ်းယဵတ်ႇၸွမ်း ႁႂ်ႈလႆႈၼွၼ်းလပ်း ၽေႃႈၽေႃႈ ၵူႈၶိုၼ်းၵူႈၶိုၼ်း။ တေမိူဝ်ႈဢသၢၵ်ႈတင်ႈဢဝ်မႃး 2 ၶူပ်ႇပီပၢႆမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီမႃး ထၢတ်ႇလူင်းမႃး ၶႅၼ်းလီႁၵ်ႉၶႅၼ်းလီပႅင်း ပေႃးတေၼွၼ်းၶီႈတႅင်းၼႆၵေႃႈ ၵမ်တူၺ်းလီလီ ပွင်ၼွၼ်းတႃႁၢႆ ၵူဝ်ဝၢင်ႇၵူဝ်ႁွင်ႉဢဝ်တၢႆ ၵၼ်ႉမႄႈၽိုၼ်ႉဢဝ်လုၵ်ႈၸၢႆးဢွၼ်ႇ ၼွၼ်းၶီႈတႅင်း တေႃႇမိူင်းလႅင်း မိူင်းလႅင်း ၵၼ်ႉလုမ်းလႃး ၵူႈၶိုၼ်း ၵူႈၶိုၼ်းၼႆႉ မႃးၼၢဝ်လိူၼ်ပၢႆ 7 ဝၼ်းၵူၺ်း လႆႈဢဝ်တၢႆပႅတ်ႈၵမ်းၼႆႉ။ ပေႃးဝႃႈဢဝ်တၢႆပႅတ်ႈ ဢႅပ်ႉၵမႆႇသီႇၵေႃႈႁႆႈ ၶုၼ်ႁေႃၶမ်းၵေႃႈႁႆႈ ၶဝ်ႈၼႆႉဢမ်ႇတွင်ႉမႆႈ ၼမ်ႉၼႆႉဢမ်ႇၶႂ်ႈၵိၼ် ၶိၼ်ၸႂ်ၶိၼ်ၶေႃး သမ်ႉပေႃးတွမ်သႃႇ ၵႂႃႇယဵပ်ႇပႅတ်ႈၼင်ႈလိၼ်မိူင်းပုၼ်ႉ ယုမ်ႇယုမ်ႇ ၶုၵ်းၸႂ်မိူဝ်ႈဢုမ်ႈသႂ်ႇတၵ်း မိူဝ်ႈဝၵ်ႉသႂ်ႇၶဝ်ႇ မိူဝ်ႈသွၼ်လဝ်ႈဝႃႈ ၶမ်းလုၵ်ႈယိင်းပေႃႈ ၶမ်းလုၵ်ႈၸၢႆးပေႃႈ ၶမ်းလုၵ်ႈၶႅင်ပေႃႈ ၶမ်းလုၵ်ႈယိင်း ၶမ်းလုၵ်ႈၸၢႆး ၶမ်းလုၵ်ႈၸၢႆးပေႃႈ ၶမ်းလုၵ်ႈသႅင်မႄႈ ၶုၵ်းၸႂ်မိူဝ်ႈယၢမ်းၼင်ႇၼၼ်ႁေယဝ်ႉၼႆႉ တေႃႈဝႃႈ ၶႃၽူဝ်မေးပေႃးဢမ်ႇၵိၼ်ၶဝ်ႈယဝ်ႉ။ ၵမ်းၼႆႉ ၶဝ်ဝႃႈ လုၵ်ႈၸၢႆးၶႃဢမ်ႇတၢႆဝႃႈ၊ ၶဝ်ဝႃႈ လုၵ်ႈၸၢႆးၶႃဢမ်ႇတၢႆဝႃႈ။ ႁၵ်ႉၼႃႇပႅင်းၼႃႇ ၵမ်းၼႆႉ ၸွင်ႇတႄႉ ပိၺ်ႇၺႃႇၺၢၼ်ႇ ဢဝ်ၵွမ်ႇမၢၼ်ႇလူင်မႃးသေလႄႈ ဢဝ်သႂ်ႇဝႆႉၼႂ်းၵွမ်ႇမၢၼ်ႇ ဢဝ်ပတႃးၼၼ်ႉမႃးသၢတ်ႈဝႆႉ ယႃႇပေႁႂ်ႈမၼ်းၸုၵ်းမၼ်းလၢၼ်ႈ။ ၵွပ်ႈပိူဝ်ႈဝႃႈ ႁၵ်ႉၼႃႇဢမ်ႇၸၢင်ႈသေယဝ်ႉလႄႈ ဢဝ်မႃးသၢတ်ႈဝႆႉ ပတႃးသၢတ်ႈတူဝ်မၼ်းဝႆႉလႄႈ မႆႈ ဢဝ်သႂ်ႇၼႂ်းၵွမ်ႇမၢၼ်ႇ ဢမ်ႇပၼ်ႁူမ်ႇၽႃႈ။ ၸင်ႇဝႃႈ သိုဝ်ႈပၼ်လီလီဝႆႉၼႂ်းၵွမ်ႇမၢၼ်ႇၼႆလႄႈ ဢီးတူႈႁဝ်းပေႃးလႆႈႁၵ်ႉလႄႈ ႁဝ်းပေႃးလႆႈတူၺ်းသေ ဝႆႉၼႂ်းႁေႃ လုၵ်ႉၶၢၼ်းၼိုင်ႈႁင်းမၼ်းယူႇယဝ်ႉ။ တႆး ၽႂ်ဝႆႉပၼ်ၼႆ ပေႃးဝႃႈၵၢင်ၶမ်ႈမႃး ဢုင်ပူဝ်ႇယွင်ႇၼႆၵေႃႈ ၶႂ်ႈႁၼ်လုၵ်ႈၸၢႆးၼႃႇယဝ်ႉ ၼႆၵေႃႈ ၶဝ်ႈၵႂႃႇလွမ်တူၺ်းတႄႉ ၵမ်းၼႆႉ မီးၼႂ်းၵွမ်ႇမၢၼ်ႇၼွင်ႉ ဢူးၶဝ်ၵေႃႈ ၵႂႃႇႁွင်ႉႁွင်ႉႁႆႈႁႆႈယူႇ ၵႃႈသိုဝ်ႈႁိၼ်းၼၼ်ႉယဝ်ႉ ပေႃးႁႂ်ႈပီႈၸဝ်ႈပီႈၶွင်ၶိုၼ်းမႃးၼွၼ်း ၵမ်းၵႂၢႆးမႄႈၶိုၼ်းၶဝ်ႈၵႂႃႇ ၵႂႃႇႁႆႈ တေႃႇလုၵ်ႈၸၢႆးၶႃ ဝႃႈၵႃႈ ၶမ်းသႅင်ၸၢႆးဢိူၺ်း ၶမ်းသႅင်ၸၢႆးမႄႈၼေႃႈ ၶူမ်းၵႃႈလႂ်ၵေႃႈ မႅၼ်ႈၸၢင်ႈလိၼ်ယၢႆး ၵွပ်ႈပိူဝ်ႈမီးမၢၼ်ႇယဝ်ႉ ၵွပ်ႈပိူဝ်ႈလုၵ်ႈၵဝ်ၼွၼ်းယူႇၽေႃႈၽေႃႈ တႄႉလၢႆတၢၼ်ႇ သုမ်းၸၢတ်ႈပၢၼ်ယွင်ႈ ယၢၵ်ႈတူၺ်းၼႃႈလုၵ်ႈၵဝ်ၼႆႉ တေႃႈတႄႉၽိုၵ်းတႄႉလၢႆတၢၼ်ႇၵႅၵ်ႉလႅၵ်ႈ ဢၼ်လႂ်သေၵေႃႈ လိူတ်ႈဢမ်ႇမီးသေဢၼ်လူႉ တူၺ်းပႆတူၺ်းမႃး လႃႈပဝ်ႇၸႂ်ၵႅၼ်ႇတႅင်ႇလႅင်းယူႇတိုၼ်း လုၵ်ႈဢိူၺ်း ပဵၼ်ၶဵဝ်ၸႂ်မၢင်ၵွၼ်ႇ သေလၢႆၶမ်တၢႆယၢၼ်လႃႇ ၽေးမႄႈၼေႃႈ ႁဵတ်းႁိုဝ်ၼွၼ်းလႄႈၵၼ်ၼႃႇဝၢင်း ငႃႈၽိုၼ်ၽေး သုၽႃႇသိူဝ် လုၵ်ႈၵဝ်ၼွၼ်းသေၼႂ်းၵွမ်ႇမၢၼ်ႇၵၼ်ၼႆႉ ၼွၼ်းသေၼႂ်းၵွမ်ႇမၢၼ်ႇၵၼ်ၼႆႉ မႄႈမႃးႁႆႈတႃႇလႂ်ၵေႃႈ လုၵ်ႈယိၼ်းယူႇ လုၵ်ႈယိၼ်းယူႇ လုၵ်ႈၸၢႆးႁိုဝ်မႄႈၼေႃႈ ယၢၵ်ႈတူၺ်းၼႃႈမိူင်းၸဝ်ႈဢိူဝ်ႈ ႁၢင်ႈပေႃးမွၼ်ႇသိူဝ် ယၢမ်းမိူဝ်ႈၵၢင်ၶိုၼ်း တိုၼ်ႇမႃးယၢၼ်ၼွႆႉ ႁွႆလႄႈႁၼ်လုၵ်ႈၵဝ်ႇၵွႆးဝႃႈ ၸၢႆးဢိူၺ်းမႄႈ ၸၢႆးဢိူၺ်းမႄႈ ဢသၢၵ်ႈႁႃႉ ဢသၢၵ်ႈႁႃႉလႄႈ 7 ၶူပ်ႇၵွႆး ႁဵတ်းႁႂ်ႈယေႃးၵႃႇၽႅတ်ႇ ၵိရၼႃႇၵဝ်ႈသီႇႁူၵ်း လုၵ်ႈတိူဝ်ႉၺႃးတူဝ်လုၵ်ႈၸၢႆး သဵင်ႈၵမ်ၸူတ်းဝုၼ် ဢလူဝ်း ယူႇလုၵ်ႈၸၢႆးၵေႃႈ တေလႆႈႁဵတ်းၶုၼ်ပိူင်ဝၢၼ်ႈပိူင်မိူင်း မိူင်းမၵထႃႇလိတ်ႈလူင်ႁဝ်းၼႆႉ ယူႇလုၵ်ႈၸၢႆးၵေႃႈ တေလႆႈပျေႃႇယွတ်ႈသႃႇသိူဝ်းၸႂ် ၶီႈလူင်ၸွင်ႇႁၢင်ႈ မႁၢႆမႂ်ႇ ဢၢပ်ႈပၼ်လုၵ်ႈၸၢႆးၵွႆးၵွႆး သႃႇရတဵၼ်ႇၼႆႉ တေတင်ႈပၢင်ပွႆး ဢၢပ်ႈပၼ်လုၵ်ႈၸၢႆး တေႁဵတ်းၶုၼ်လုၵ်ႈၸၢႆးဢိူၺ်း ၸင်ႇမီးမုၼ်ၼႃႇၸဝ်ႈ ၸင်ႇမီးမုၼ်ၼႃႇၸဝ်ႈ။ တၢႆယဝ်ႉလႄႈ ဝႆႉၼႂ်းၵွမ်ႇမၢၼ်ႇလူင်ၼႆႉ လုၵ်ႈၸၢႆးဢိူၺ်း ၸင်ႇမီးမုၼ်ၼႃႇၸဝ်ႈဢိူၺ်း။ ႁႆႈ တူဝ်လုၵ်ႈၸၢႆးမၼ်းၼႃႇ ၵမ်းၼႆႉ ႁႆႈ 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 ၵႃႈၼႆႉ ပေႃးႁႆႈပဵၼ်ၸဝ်ႈပဵၼ်ၶေႃးယဝ်ႉ ဢေႃႈ မိူဝ်းၼွၼ်း ပေႃးမိူဝ်းၼွၼ်း ၵမ်းၼႆႉ ႁႃလပ်း ႁႃလပ်း ပေႃးလပ်းမွႆႈၵႂႃႇ ဝႅၼ်ဝၵ်ႉၸၵ်းတူၺ်းၼႂ်းၽွမ်ႉၽႃႈၵွပ်ႇမၼ်း ၸၢႆးဢိူၺ်း သုတ်းမႃးလႄႈမႄႈ ၸၢႆးဢိူၺ်း သုတ်းမႃးလႄႈမႄႈ ၽိူဝ်ႇမႃးၵႄႈတူၺ်းၵၼ်ၼႃႇ ၽၢႆႇယၢႆးႁွႆလၢႆ ဢေႃႈ လုၵ်ႈၸၢႆးၵဝ်တၢႆသေၼႂ်းၵွမ်ႇမၢၼ်ႇယဝ်ႉႁွႆး လုၵ်ႈၸၢႆးၵဝ်တၢႆသေၼႂ်းၵွမ်ႇမၢၼ်ႇယဝ်ႉႁွႆး ဝႃႈၼႆ ႁႆႈယူႇၵူႈဝၼ်း ၵူႈဝၼ်း ႁႆႈယူႇၵူႈဝၼ်း ၵူႈဝၼ်း ႁႆႈယူႇၵူႈဝၼ်း ၵူႈဝၼ်းလႃႈ။ မၢင်မၢင်ယၢပ်ႇၼၢၼ်းၼၼ်ႉလႄႈ ၸႂ်ၸိုင်ပေႃးပိဝ်ယွင်ႈယွင်ႈ ၸွင်ႇၵေႃႈပဵၼ်ၼႃႇယဝ်ႉ သွင်တႃပေႃးလႆႈၽၢမ်းပၢမ်း ၵွပ်ႈဝႃႈလုၵ်ႈၸၢႆးၸဝ်ႈၶမ်းသဵင်ႈၵၢမ်ႇ တင်းပေႃႈတင်းမႄႈ ၵုမ်ႇႁႆႈၸွမ်းလုၵ်ႈ မၢင်မၢင်ၼႂ်ၶမ်ႈဝၼ်းၶိုၼ်း မႃးပေႃးတေႃႇပဵၼ်ၸဝ်ႈ ၶဝ်ႈပွမ်ပဵၼ်ၵိၼ်ယဝ်ႉ ပဵၼ်ဢၼ်တၼ်ၸႂ်မၢင်ၵွၼ်ႇ ယွမ်းၸႂ်ၼွၼ်းထႃႈၶၢဝ် သႂ်ဝႃႈမႂ်ႇၸႅင်ႈၸၢႆး ၵႄႇယိၼ်းၶိၼ်ၼွၼ်းယူႇၼႂ်းၵွမ်ႇမၢၼ်ႇၼၼ်ႉယဝ်ႉ။ ၸၢႆးဢိူၺ်း ၸၢႆးဢိူၺ်း ၵမ်းဢူႈၶဝ်ႁွမ်ၶဝ်ႈၵႂႃႇႁႆႈထႅင်ႈ။ ဢေႃႈ ဢၢႆႈၸၢင်ႈလုၵ်ႉၵႂႃႇဢိတ်းဢႃႈ ၸၢႆးဢိူၺ်း။ လုၵ်ႈၸၢႆးၵေႃႈ ပေႃးဢမ်ႇၸၢင်ႈလုၵ်ႉၶႃႈ။ ၵႃႈပႃႈလင်မႃး လုၵ်ႈၸၢႆးၵဝ်မႃးၼင်ႈတၢင်းၼင်ႈၶဝ်ႈပေႃႈ လုၵ်ႈၸၢႆးၼႆႉ လႆႈမႃးမီးၼႂ်းၵႂၢမ်းမၢၼ်ႇၼႆႉၼႆလႃႇ လုၵ်ႈဢိူၺ်း။ လုၵ်ႈၼွၼ်းလပ်းဝႃႈဢူဝ်ႈ လုၵ်ႈၼွၼ်းလပ်းဝႃႈဢူဝ်ႈ။ ပိူဝ်ႈၸိူမ်ႈၶျူးမီးလုၵ်ႈ ၽိူဝ်ႇမီးႁၢမ်ႈပဵၼ်ၸိူင်ႉၼႆ ဢသၢၵ်ႈလႆႈ 7 ၶူပ်ႇဝႆႉ သမ်ႉတၢႆပႅတ်ႈလုၵ်ႈဝႆႉ သမ်ႉတၢႆပႅတ်ႈလႃႇ လုၵ်ႈဢိူၺ်းပေႃႈ။ ႁႂ်ႈၼႆ ဢူႈၶဝ်ႁႆႈပူၼ်ႉမိူဝ်းၼွၼ်း ယၢင်ႇၶမ်းၽူႈၶမ်းမိူဝ်းမႄႈၶဝ် သမ်ႉမိူဝ်းႁႆႈတေႃႇ ဝႃႈၵႃႈၶမ်းၸၢႆးဢိူၺ်း မေႃယွၼ်းၵေႃႈၸၢႆးမေႃလူႇ ပိူဝ်ႈမႃးၵိူတ်ႇပဵၼ်ၵူၼ်းမႃးၵေႃႈ သမ်ႉတၢႆတူၵ်းဝႆႉပျွင်း မေႃလူႇၵေႃႈ လုၵ်ႈၸၢႆးဢိူၺ်း ၶမ်းမေႃယွၼ်းၼေႃႈ ယူႇဝႃႈတေမႃးပဵၼ်ႁေႃၶမ်းမၢင်ႇၵီႇၵေႃႈ ၽုင်ႇထီးၶျွၼ်းၵေႃႈ လုၵ်ႈၸၢႆးၼိူဝ်ၸဝ်ႈ လုၵ်ႈၸၢႆးဢွၼ်ႇၼိူဝ်ၸဝ်ႈ လုၵ်ႈၸၢႆးဢမ်ႇပေႃးဢမ်ႇယုင်ႈလူင်း လုၵ်ႈၸၢႆးဢမ်ႇပေႃးဢမ်ႇလူၺ်ႈယိုၼ်ႈလုၵ်ႉၵိၼ်ၶဝ်ႈလႃႇမႄႈဝႃႈ။ ၸၢႆးဢိူၺ်း ၸၢႆး ဝႃႈႁိုဝ်ၵေႃႈ ၸိုင်လုၵ်ႈၸၢႆး ၵမ်ႇတၢင်းသဵင်ၼႃႇမႄႈဢိူၺ်း။ တၢႆၼွၼ်းၼႆႁႃႉလုၵ်ႈဢိူၺ်း တၢႆၼွၼ်းၼႆႁႃႉလုၵ်ႈဢိူၺ်း။ မႄႈတေဢဝ်ၵႆႉလုၵ်ႈ ဢဝ်ၵႆႉလုၵ်ႈၸၢႆး မုၵ်ႉဝႆႉၼႂ်းၽႃႇ ပၢၵ်ႇဝႃႈ သုတ်းမၼ်းလႄႈ လုၵ်ႈၸၢႆးမႄႈ သုတ်းမၼ်းလုၵ်ႈၸၢႆးမႄႈ လုၵ်ႈၶမ်းႁူဝ်ႁွမ်မႄႈ လုၵ်ႈၶမ်းၶူၼ်ႁူဝ်ႁွမ်မႄႈ လွၼ်ႉၼႆၵၼ်ၼႂ်းၵဵပ်းႁူမ်ႇၽႃႈၵႂၢပ်ႈ ယွပ်းဢဝ်လုၵ်ႈၸၢႆးမႃးသေႃႉတႂ်ႈဢူၵ်းမႄႈ ႁဵတ်းႁိုဝ်လုၵ်ႈၸၢႆးၸႂ်ငႄႈၶမ်းဢိူဝ်ႈ ၶမ်း ႁႆႈ ဢူႈ သေႇသေႇမႆႈ လႆႈ 7 ဝၼ်းၵေႃႈ ၸမ်ထၢၵ်ႇၵႂႃႇ ပွႆးၵူႈၸႃႉ ပွႆးပၢင်သဝ်းၵေႃႈ မၼ်းၵိုၼ်းၵိုၼ်းၼႃႇ ၵေႃႈမႅၼ်ႈလူး ၵေႃႈမႅၼ်ႈ လုၵ်ႈၶုၼ်ႁေႃၶမ်းတၢႆဝႃႈ လုၵ်ႈၶုၼ်ႁေႃၶမ်းတၢႆ ပိူၼ်ႈမိူဝ်းပွႆးၼႆႉ ဢမ်ႇၸႂ်ႈဝႃႈ သဵင်ၵူၼ်းမိုၼ်ႇ ၼႆ ပိူၼ်ႈမိူဝ်းၵႃႉမိူဝ်းၶၢႆ ပေႃးလုၵ်ႈၶုၼ်ႁေႃၶမ်းတၢႆ ပီႈၼွင်ႉၸဝ်ႈတၢင်းၶၢႆၶဝ်တႄႉ ၸူမ်းမူႇဢိူင်ႇ ၶၢႆငၢႆႈၶၢႆလီၼႃႇလူး။ ၵွႆးၵူႈပိူၼ်ႈပႅတ်ႈၵူၼ်းတၢႆဝႆႉလႄႈ ၶဝ်တႄႉၶဝ်မႃး လူး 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 ဢူဝ်ႈ သမ်ႉဝႃႈပဵၼ်ပွႆး ပဵၼ်လၢမ်းပဵၼ်ပွႆး ပဵၼ်ပွႆး ပဵၼ်လၢမ်း ပဵၼ်လၢမ်း ပဵၼ်ပွႆးယဝ်ႉၼႃႇ။ ၶဝ်သွႆးဝႃႈ ၸႃႉသၢတ်ႇဝႃႈ ၵမ်ႈၽွင်ႈၶၢႆ ၶၢႆဝၢၼ်ႇပေႃးႁၢႆဝႃႈ ၵမ်ႈၽွင်ႈၶၢႆ ၶၢႆ ၶၢႆၵေႃႈ ၸူဝ်ႈပေႃးပႅတ်ႈဝႃႈ ႁဵတ်းၼႆ ၼႅတ်ႈပၼ်ပိူၼ်ႈ ၵမ်းၼႆႉ ပၼ်ပႃးဝၢၼ်ႇ ႁဵတ်းၼႆ ၵမ်းၼႆႉ မႃး ၵမ်ႈၽွင်ႈပၼ်ပႃးၵွၵ်းၽၢၼ်ႇၼမ်ႉၼိုင်ႈ ၸိမ်းၵမ်ႈၸဝ်ႈဝႃႈ ၵမ်းၼႆႉ ၶဝ်ၵွႆးၵူဝ်ပိူၼ်ႈပႅတ်ႈ ၵွႆး ၵူၼ်းတၢႆၼႆႉ ၵႃႈတၢင်းၶၢႆၶဝ်လီၼႃႇလူး ၼၼ်ႉလႆႈ ဝႃႈလႆႈၵေႃႈမႆႈ ပွႆးမၼ်းၵိုၼ်းဢဝ်ၼႃႇ ပတ်ႉပတ်ႉ လႆႈမႃး 10 ဝၼ်းၵေႃႈပဵၼ်ၼၼ် လႆႈမႃး 20 ဝၼ်းၵေႃႈပဵၼ်ၼၼ်ဝႆႉ ဢေႃႈ လႆႈမႃး 10 ဝၼ်းၵေႃႈႁဵတ်းၼၼ် လႆႈမႃး 20 ဝၼ်းၵေႃႈႁဵတ်းၼၼ် ၸွမ်းႁႆႈ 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 တီႈဢူႈမႄႈၶဝ်တႄႉယွမ်း ၶဝ်လႆႈ 3 ဝၼ်းၵိၼ်တႃႇ 2 ဝၼ်းၵိၼ်တႃႇ 4 ဝၼ်းၵိၼ်တႃႇ 10 ဝၼ်းၵေႃႈၶႂ်ႈၵိၼ်တႃႇ ဢူၼ်ႈဢူၼ်ႈဢွၼ်ႇဢွၼ်ႇ ဢူၼ်ႈဢူၼ်ႈဢွၼ်ႇဢွၼ်ႇ ယဝ်ႉ လႆႈမႃးလိူၼ်ပၢႆ 7 ဝၼ်း ထိုင်မႃးမိူဝ်ႈၽုၵ်ႈဝႃႈၵမ်းၼႆႉ ပေႃးထိုင်မႃးမိူဝ်ႈၽုၵ်ႈၵမ်းၼႆႉယဝ်ႉ တီႈဝႃႈၶႃႈၸူဝ်း ၸတုလေႃးၵရႃႇပရၵပရႃႇလေးပႃး ၶုၼ်ၸိၵျႃးမႃး 33 ၸဝ်ႈၶဝ် ၶိုၼ်ႈပၢင်ၵုမ်မိူဝ်ႈၵမ်းၼႆႉ ၶိုၼ်ႈပၢင်ၵုမ်ၼႂ်းၸရွပ်ႈတၢင်းသုထမ်ႇမႃႇၼၼ်ႉ ၶဝ်တေ ၼႆဝႃႈ မိူဝ်ႈလဵဝ်ၼႆႉ မၢင်းသႃးလုၵ်ႈၶုၼ်ႁေႃၶမ်း ပျႃႇမၶတိယ မၢင်းသႃးဢွၼ်ႇတၢႆယဝ်ႉ ၶဝ်တေႁိုဝ် ၵွႆးၵႃႈ ၵုသူဝ်ႇမၼ်းၼၼ်ႉ မီးဢမ်ႇမီး၊ ၵွႆးၵႃႈ ဝူတ်ႈမၼ်းမီးဢမ်ႇမီး၊ ၵွႆးၵႃႈ ႁဝ်းတေၸႅတ်ႈသေၸၼႃႇ တေဢဝ်မႃးပပ်ႉလူး၊ ဢဝ်မႃးပပ်ႉၶမ်းႁဝ်းလူး၊ ဢဝ်မႃးပပ်ႉၶမ်းႁဝ်းလႄႈ ဝိသၵျုင်ႇၶဝ် မႃးၵွၵ်းတူၺ်းလူး၊ ၵုသူဝ်ႇလႆႈလူႇဝႆႉသင်ဝႆႉၵွႆးဢႃႈ။ ဝႃႈၼႆၵေႃႈ မႄႈၶုၼ်ႁေႃၶမ်း ဢၼ်ပဵၼ်ၶုၼ်ၸဝ်ႈၵပ်းလႃႇလႄႈ ပႃးမႃးၵွၵ်းတူၺ်းတြႃးၵေႃႈမႆႈ ၵွၵ်းတူၺ်း ၵွၵ်းတူၺ်း ဝၼ်းၼႆႉ မၼ်းလႆႈလူႇငိုၼ်း 200၊ ဝၼ်းၼႆႉ မၼ်းလႆႈလူႇငိုၼ်း 100၊ ဝၼ်းၼႆႉ ဝၼ်းၼႆႉ မၼ်းလႆႈလူႇငိုၼ်း 50၊ ဝၼ်းၼႆႉ မၼ်းလႆႈလူႇငိုၼ်း 500၊ ဝၼ်းၼႆႉ ဝၼ်းၼႆႉ မၼ်းလူႇငိုၼ်း 300၊ ဝၼ်းၼႆႉ မၼ်းလူႇငိုၼ်း 300၊ ဝၼ်းၼႆႉ ဝၼ်းၼႆႉ မၼ်းလႆႈလူႇလႆႈ ဢူဝ်ႈ တႃႇလူႇလႆႈၼမ်ဢိူဝ်ႈ။ ယဝ်ႉ ၵမ်းၼႆႉ ႁိုဝ် ငိုၼ်းၶမ်းမၼ်းလႆႈလူႇၼမ်ယဝ်ႉ။ လဵဝ်ၼႆႉတႄႉ ဝၼ်းၼႆႉ ဝၼ်းၼႆႉ မၼ်းၵႂႃႇၵူႈၶိင်းၼႆႉ ႁဝ်းလႆႈယိၼ်းၼႆႉ ဝၼ်းမိူဝ်ႈတေလူႇမၼ်းၼႃႇ ၵူႈၶိင်းၼႆႉ မိူဝ်ႈၼႆႉ မၼ်းတေလူႇႁဝ်းၵူၼ်းၼႃႇ ၵူႈၶိင်းၼႆႉ ဝၼ်းၼႆႉ ဝၼ်းၼႆႉ မၼ်းလႆႈလူႇမၼ်းၼႃႇ ၵူႈၶိင်းၼႆႉ ဝၼ်းၼႆႉ မၼ်းလႆႈလူႇ ၵူႈၶိင်းၼႆႉ ဝႆႉၵႃႈမိူဝ်ႈလဵဝ်ၼႆႉတႄႉ မိူဝ်ႈဝၼ်းမၼ်းၵႂႃႇတႅတ်ႈလႆႈ ႁႂ်ႈမၼ်းယိၼ်းဝၼ်းၼႃႇ ၵူႈတီႈႁဝ်းယိၼ်းၼႃႇ ဝႆႉၵႃႈႁွင်ႉထၢမ်ၽီဢိူၼ်းလူး ႁွင်ႉတင်းၽီဢိူၼ်းၶိင်းၼၼ်ႉ ၶိုၼ်ႈမိူဝ်းၼႃႇ ပေႃးယၢမ်းၼၼ်ႉ ၽီဢိူၼ်းၶိင်းၵူႈပွၵ်ႈၵႂႃႇ ၽီဢိူၼ်းၶိင်းၵူႈပွၵ်ႈၵၼ်ၵႂႃႇ ယႃႇႁွင်ႉၶိုၼ်ႈမိူဝ်းၼႆႉ ၶိင်းၼႆႉ မိူဝ်ႈၸဝ်ႈၸၢတ်ႈၼၼ်ႉ ၸၢတ်ႈၼၼ်ႉ မႃးပဵၼ်ၽီဢိူၼ်းၶိင်းၼၼ်ႉလႄႈ ၼၼ်ႉႁိုဝ် ဢေႃႈ ၶႃႈပဵၼ်ၽီဢိူၼ်းၶိင်းတၢင်းႁွင်ႇၶႃႈ ၶိင်းတၢင်းၸၢၼ်းၼၼ်ႉ ဢၼ်မိူဝ်ႈၵူႈငိုၼ်း ၶိင်းတၢင်းႁွင်ႇ မိူဝ်ႈတႅၼ်း ၸွင်ႇမႃးႁၼ် ၶိင်းၽၵ်း ၶိင်း ၽီၽၵ်းတူ ၽီၶူဝ်လၢႆ မိူဝ်ႈတႅၼ်း မိူဝ်ႈၶိင်းတၢင်းႁွင်ႇ မိူဝ်ႈၵူႈလူႇလႄႈ ၸွင်ႇမႃးႁၼ် ၽီၶူဝ်လၢႆၸမ်ႉလႃႈ မိူဝ်ႈၶိုၼ်ႈမိူဝ်ႈၵူႈလႄႈ ၶႃႈႁၼ်ႁႂ်ႈ မိူဝ်ႈၶိုၼ်ႈမိူဝ်ႈတႅၼ်း ၶႃႈဢမ်ႇႁၼ် ဢဝ်မႃးလႄႈ မႂ်း ၶိင်းၽၵ်းတူလူး ၸွင်ႇမႃးႁၼ် မိူဝ်ႈၶဝ်ႈမိူဝ်ႈတႅၼ်း ဢေႃႈ ၶႃႈပဵၼ်ၵဵပ်း ၶႃႈပဵၼ်ၽီၽၵ်းတူၵေႃႈ ၶႃႈႁၼ်မိူဝ်ႈၵူႈဝႆႉ ၶႃႈဢမ်ႇႁၼ်မိူဝ်ႈတႅၼ်းၶႃႈ။ ၶိင်းၼၼ်ႉမီးလူး ယႃႇလႆႈၽီၽီၽႆးလူး မိူဝ်ႈၶႃမိူဝ်ႈဢုပ်ႇၵၼ် ဝႃႈႁိုဝ်ဝႆႉၵွႆး ၽီၽီၽႆးၶႃႈမွၵ်ႇ ဢေႃႈ မိူဝ်ႈၵူႈတီႈဝႃႈ မၼ်းၼၼ်ႉ ပိူၼ်ႈတေလူႇတေတၢၼ်းဝႃႈ ဝႃႈငိုၼ်းမၼ်းပဵၼ်ၼၼ်ပဵၼ်ၼႆဝႃႈ ငိုၼ်းမၼ်းၸႅၼ်ႇၸႃႇဝႃႈ မိူဝ်ႈၵူႈငိုၼ်းပိူၼ်ႈလဵင်ႉ ငိုၼ်းၸဝ်ႈႁိူၼ်းၶႃႈၼၼ်ႉ 200 300 ၶႃႈ 400 ၶႃႈ 500 ၶႃႈ 500 ၶႃႈ ပျႃးၶႃႈ မူးၶႃႈ မိူဝ်ႈၵူႈတႅၼ်း မိူဝ်ႈၵူႈၵေႃႈမၼ်းတႅၼ်းၶႃႈ ၶႃႈႁၼ်လီလီၶႃႈယဝ်ႉ ၽီတႃႉ ၽီတႃႉလူး ယုင်ႈဢႃႈ ၸႂ်ႉၸႂ်ႉ ၸႂ်ႉၸွမ်းတၢင်းယူႇ သုမ်ႇႁူႉယူႇ ႁွင်ႉထၢမ်ၽီတႃႇ ၽီတႃႇမႃး ဢမ်ႇႁူႉ မိူင်းၵႃႇၵူႈ လႆႈယဵပ်ႇၼိူဝ်ႁဝ်းၵႂႃႇယဝ်ႉ။ မိူင်းၵႃႇတႅၼ်းတႄႉ မၼ်းၵႂႃႇပွၵ်ႈၶိင်းၼႆႉ။ ဢၢႆႈၼၼ်ႉၼႆႉ မၼ်းၼႆႉ ၶိင်းၼၼ်ႉ ၼူၼ်းမိူဝ်ႈလဵဝ် မၼ်းတၢႆပီႈၵႃႈလႂ်။ ဢေႃႈ ၼႆႉ ၶုၼ်သိၵျႃး မႃးၸူၼ်းယၢၼ်ႇတူၺ်း ၵႂႃႇပဵၼ်တုၵ်ႉၵတႃႇ ၵႂႃႇပဵၼ်တုၵ်ႉၵတႃႇ ယူႇၵႃႈသိုဝ်ႈႁၢင်ႈမဵင်းၼႆႉ။ ဢူႈၵေႃႈတၢႆ မႄႈၵေႃႈတၢႆယဝ်ႉ ဢသၢၵ်ႈလႆႈ 7 ၶူပ်ႇ မိူဝ်ႈလဵဝ်။ ယႃႇပေၼၼ်လႄႈ ပေႃးၼၼ် ယႃႇပေၼၼ်လႄႈ ပေႃးၼၼ် ၵွႆးၵႃႈ ၶိင်းၼႆႉ ဢၢႆႈမီးလုၵ်ႈၶုၼ်ႁေႃၶမ်းတၢႆၼႆႉၵေႃႈ ပိူဝ်ႈၸၼ်ႉၵွၼ်ႇၼႃႇ ၵူႈငိုၼ်းပိူၼ်ႈလူႇလႄႈ ဢၢႆႈၸူဝ်းမၼ်းၼႆႉ လႆႈၶၢမ်ႇ 7 ၶူပ်ႇၵွႆးယဝ်ႉ။ ၵွႆးၵႃႈ မိူဝ်ႈလဵဝ်ၼႆႉ ဢၢႆႈၸူဝ်းမၼ်းတႄႉ လိူဝ်သေၼၼ်ႉတႄႉ ပဵၼ်ဢၢႆႈတုၵ်ႉၵတႃႇၼၼ်ႉ လူဝ်ႇမႃးၶၢမ်ႇၸႃး ၸၢမ်ႇၸႃး သဵင်ႈသဵင်ႈယဝ်ႉ။ ပဵၼ်ၸဝ်ႈငိုၼ်းၸၼ်ႉၵွၼ်ႇၼၼ်ႉ လူဝ်ႇလႆႈၶၢမ်ႇၸႃးယဝ်ႉ။ ယႃႇပေၼၼ် ၸူဝ်းတလုၵ်ႈၵမ်ႇလႃႇလႄႈ ပႃးသဝ် သူၵႂႃႇၶၢႆႉဢဝ်တူဝ်ဢၢႆႈဢၼ်တၢႆၼၼ်ႉၼႆလႄႈ ဢဝ်ပႅတ်ႈၵႆၵႆႁေ ဢဝ်သၢင်ႈၸူးပႆႁေ ၵွႆးၵႃႈ သူၵႂႃႇဢဝ်ဢၢႆႈတုၵ်ႉၵတႃႇ ၵႂႃႇသၢင်ႈဝႆႉႁေ မိူင်းလႅင်းမႃး မီးၸႂ်လႄႈ ပိူၼ်ႈတေဝႃႈမၼ်း ပိူၼ်ႈပဵၼ်မၢတ်ႈမၢင်ႇထၢင်ႇဝႃႈ ပဵၼ်လုၵ်ႈၶုၼ်ႁေႃၶမ်းယဝ်ႉ၊ ႁၢင်ႈၽၢင်ၶႃႈၵေႃႈ မိူၼ်ၵၼ်ယဝ်ႉ၊ ၼႃႈတႃၶႃႈၵေႃႈ မိူၼ်ၵၼ်ယဝ်ႉ၊ လဵၵ်ႉယႂ်ႇၶႃႈၵေႃႈ မိူၼ်ၵၼ်ယဝ်ႉ၊ လဝ်းၶၢဝ်ၶၢဝ်ၵေႃႈ မိူၼ်ၵၼ်ယဝ်ႉ၊ သုင်တႅမ်ႇၶႃႈၵေႃႈ မိူၼ်ၵၼ်ယဝ်ႉ၊ ပီးလဵၵ်ႉယႂ်ႇယွမ်ၵေႃႈ မိူၼ်ၵၼ်ယဝ်ႉ။ ၶူဝ်းငိုၼ်းၶူဝ်းၶမ်းၼႆႉၵေႃႈ သမ်ႉၶိုၼ်းဢဝ်ၶူဝ်းဢၢႆႈၼၼ်ႉ ၼိုင်ႈပၼ်ႁေယဝ်ႉၵႃႈ။ ၶုၼ်ႁေႃၶမ်း ဢမ်ႇႁူႉၼႆတႄႉ ထၢင်ႇပဵၼ်ၵေႃႉၼၼ်ႉယူႇတႄႉတႄႉၼႆႉ ဢမ်ႇၽိတ်းသင် ဢမ်ႇၽိတ်းသင်။ ၵွပ်ႈပိူဝ်ႈသင်လႄႈ ၵွပ်ႈပိူဝ်ႈၵႃႈၸၢတ်ႈၵွၼ်ႇ မၼ်းၵူႈပိူၼ်ႈလူႇၵွႆး မၼ်းၵႅၼ်ႇၶိုၼ်းလႄႈ မၼ်းထုၵ်ႇလႆႈၸၢမ်ႇၸႃးတေႃႇပေႃးထဝ်ႈ မၼ်းတေႃႇပေႃးထဝ်ႈ ၵႂၢမ်းထုင်းပိူၼ်ႈဝႃႈ 7 ဝၼ်းၵွႆး ပေႃးတႅၼ်းၵေႃႈတႅၼ်း ပေႃးဢမ်ႇၸႂ်ႈပဵၼ်ၵုသူဝ်ႇၵေႃႉဢၼ်ႁဝ်းၵူႈၼၼ်ႉဝႃႈၼႆ။ ၵွႆးၵႃႈ ပေႃးၵေႃႉၼၼ်ႉမီးၸေႇၼႃႇ ၸူမ်းၸွမ်းတႄႉ ပဵၼ်ၵုသူဝ်ႇၵေႃႉဢၼ်မီးၸေႇ ပဵၼ်ၵုသူဝ်ႇဢၼ်ၵေႃႉလႆႈပၼ်ၼၼ်ႉ ပေႃးဢမ်ႇမီးၸေႇၼႃႇၼႆၵေႃႈ ပဵၼ်လၢႆၼင်ႇၵၼ်ယဝ်ႉ။ ၵွႆးၵႃႈ ဢၢႆႈတၢင်းႁွင်ႇၼႆႉတႄႉ မၼ်းမီးၸေႇၼႃႇ ၸူမ်းၸွမ်းၼႃႇ ပိူၼ်ႈတႅၼ်းၵေႃႈ မၼ်းၸူမ်းၸူမ်းသိူဝ်းသိူဝ်းၼႃႇ ပိူၼ်ႈဢဝ်ၵႂႃႇလူႇလွင်ႈ ပိူၼ်ႈဢဝ်ၵႂႃႇလူႇလွင်ႈ မၼ်းပဵၼ်ပုၼ်ႈမၼ်း ၸဝ်ႈဢဝ်လူႇၵေႃႈ ပဵၼ်ပုၼ်ႈၵဝ်ၽွင်ႈၵႃႈမၼ်းဝႃႈၼႆလႄႈ ၸေႇၼႃႇမၼ်းပႃးၼႃႇ။ ၵွႆးၵႃႈ ဢဝ်ၼႆႉၵႂႃႇတၢင်ႇၼႆႉ ဢၢႆႈၼႆႉ ထုၵ်ႇႁဵတ်းၶုၼ်ႁေႃၶမ်း ဢၼ်ၼႆႉ ထုၵ်ႇၵၢပ်ႇၸၢမ်ႇၵူႈသူႇဢၵျူဝ်း မဵဝ်းလွင်ႈလူႇလွင်ႈတၢၼ်းၼႆႉ ငိုၼ်းၼႆႉ ပုၼ်ႈလုၵ်ႈလူၺ်ႈတူၺ်းႁႃ ၵႃႈယၢင်ႇၵေႃႈယဝ်ႉ မီးတီႈၸေႇတၼႃႇႁဝ်းလွင်ႈ မီးတီႈၸေႇတၼႃႇႁဝ်းတင်းသဵင်ႈဢေႃႈ။ ၵုင်ႇတႅၵ်ႈမၼ်းပဵၼ်ၸိူင်ႉႁိုဝ်လႄႈ မၼ်းပဵၼ်ၵႃႈပႃ မၼ်းပဵၼ်ၵႃႈပႃၼႆလူးၵွၼ်ႇလႃႈ။ ဢဝ်ႁဝ်းဢဝ်လူႇဢဝ်တၢၼ်းၼႆလူးၵွၼ်ႇလႃႈ။ သမ်ႉသင်ၵေႃႈ ႁဝ်းလူႇပျႃးၼိုင်ႈ ႁႃႈမူး မၼ်းတေၽီပႃးဝူတ်ႈမၼ်းယူႇ မၼ်းတေပၼ်ဢၵျူဝ်းတီႈပႃယူႇ။ ႁႃႈမူးၼၼ်ႉ တေပဵၼ်ဢၵျူဝ်းတီႈဢၼ်ႁဝ်းလူႇယူႇ။ ၼႆၵေႃႈ မၼ်းသမ်ႉဢဝ်လူႇဢဵတ်းလူင်းငိုၼ်းမၼ်း မၼ်းသမ်ႉဝႃႈပဵၼ်ၵႃႈမဵဝ်းၼၼ်ႉမဵဝ်းၼႆႉဝႃႈ ၵႃႈမုၵ်ႉသၢပ်ႇပႅတ်ႈ ၵႃႈၶူဝ်းၵႃႈလဵင်းဝႃႈ သမ်ႉဝႃႈၼႆၵေႃႈ သမ်ႉဝႃႈၵူႈပိူၼ်ႈမႃးလူႇလၢႆ သမ်ႉတႅၼ်းပိူၼ်ႈၼႆၵေႃႈ မီးဢၵျူဝ်းသင်ၵဝ်ႇ ပေႃးဢမ်ႇတႅၼ်းပိူၼ်ႈ မီးဢၵျူဝ်းသင်ၵဝ်ႇ ၵူၺ်းၵႃႈသူၶႂ်ႈၼႃႇ။ ၵူၼ်းၸိူဝ်းၸႃႉ သမ်ႉလၢတ်ႈပၼ် ၸတုလေႃးၵပရႃႇတေပႃးၶဝ်ၼႆႉၵေႃႈမႆႈ လိုၵ်ႉလိုၵ်ႉမႃး ဝၼ်းၼႆႉၶွင် ၸတုလေႃးၵပရႃႇတေပႃးၶဝ် လူင်းမႃးၶဝ်ၼႆႉ ပေႃးလူင်းမႃးၼႆႉၵေႃႈ မႃးၽၢပ်ႇဢဝ် ဢၢႆႈတုၵ်ႉၵတႃႇ ႁိူၼ်းယွၵ်ႇႁၢႆလၢႆႁၢင်ႈဝဵင်းမိူဝ်းဢေႃႈ။ ဢဝ်မိူဝ်းၵေႃႈ မႅၼ်ႈၵမ်ႈၽွင်ႈ သမ်ႉၶူတ်ႉဢဝ် ၵူၼ်းဢၼ်တၢႆၼႂ်းၵွမ်ႇၼႆႉ ငၢမ်းငၢမ်းယဝ်ႉၼႆႉ ဢဝ်ၶူဝ်းသႅင်ၶူဝ်းၶူဝ်းၶမ်း ၶူဝ်းသႅင်ၶူဝ်းၶူဝ်းၶမ်းၼႆႉ မၼ်းၸႂ်ႈၶူဝ်းဢၢႆႈၼၼ်ႉၼႆ ၶဝ်ၶူဝ်းၽီၶဝ်ၼိုင်ႈပၼ်ၼႆ မိူၼ်ၼင်ႇၶူဝ်းဢၢႆႈၼၼ်ႉၵေႃႈ မိူၼ်ၶူဝ်းဢၢႆႈတၢႆၼၼ်ႉၵေႃႈ မိူၼ်ၶူဝ်းဢၢႆႈတၢႆၼၼ်ႉ ၽိတ်းပိူင်ႈ ယိူင်ႈၶူဝ်းဢၢႆႈၼၼ်ႉ မူတ်းမူတ်းလႆႈမႆႈ ၶူဝ်းဢၢႆႈၼၼ်ႉတႄႉ ဢဝ်ႁႂ်ႈပိူၼ်ႈၵေႃႈ လႄႈၽီၶဝ်သၢင်ႈၸူးၵၼ်တႄႉ မႃးဝူၼ်ႉတႃႇတေႃႇတၢင်းဝႆႉယဝ်ႉ။ သမ်ႉဢၢႆႈတုၵ်ႉၵတႃႇၵႂႃႇဝႆႉ ၵႂႃႇသိုဝ်ႉၼႂ်းၵွမ်ႇဝႆႉၵေႃႈမႆႈ ပိၵ်ႉဝႆႉယဝ်ႉ မိူဝ်ႈလႅင်းမႃးယဝ်ႉ ပေႃးလႆႈလိူၼ်ပၢႆ 7 ဝၼ်း တႄႇသၢင်ႈၸူး ဝႃႈၼႆမႆႈ တႄႇသၢင်ႈၸူး ဢူႈၵႂႃႇႁႂ်ႈတွၼ်ႈတႃႇဢွင်ႇ ဝၼ်းၼႆႉၵႂႃႇယဝ်ႉ ဝၼ်းၼႆႉၵႂႃႇယဝ်ႉ ၸၢႆးၵဝ်တေလႆႈတၢႆ တေလႆႈယႃႇၼႃႇ သီဝိင်ႇလႃႇ ၵေႃႈၸီႉမိူင်းလူင် မၵထႃႇ ဝၢႆးဢၼ်ၼႃႇ ဝၼ်းၼႆႉယဝ်ႉ လုၵ်ႈၸၢႆးပေႃႈဢိူၺ်း တေလႆႈၶဝ်ႈသုၵ်ႈသၼ်ႇၼႃႇ ပႃႇႁဵဝ်ႈမၼ်းယႃႇ တၢင်းဝၢင်းတီႈၼိူဝ်ၽႆး ဝႃႈၵႃႈလုၵ်ႈၶွတ်ႇႁၵ်ႉၵေႃႇမိူဝ်ႈပေႃႈ လုၵ်ႈၶွတ်ႇႁၵ်ႉၵေႃႇမိူဝ်ႈပေႃႈ ဝၼ်းၼႆႉၵေႃႈ လုၵ်ႈၸဝ်ႈလုၵ်ႈၸၢႆးၵေႃႈ တေလႆႈတၵ်ႉၵႃႇတၢႆယၢၼ်ယဝ်ႉ ပဵၼ်ဢၼ်ဢီးလူမႂ်းၸၢႆး ၶိင်ႇၶိုၼ်းပၢၼ်လႄႈ ဝၼ်းၼႆႉၵေႃႈယဝ်ႉ လုၵ်ႈၸၢႆးဢိူၺ်းၸဝ်ႈ။ ၸၢႆးဢၢႆႈဢိူၺ်း မိူဝ်ႈၼႆႉၵေႃႈ မူႇလႆႈယူႇဝၢၼ်ႈယူႇမိူင်းၵေႃႈ ဝၢႆးဝၼ်းမႃးၸူးတႄႉ ပိူၼ်ႈတေတၢင်ႇၵွင်ၾႆး ဢူဝ်း ႁႆႈ လႄႈၵေႃႈမႆႈ ၵမ်းမႃးပေႃးႁႆႈဝႆႉ ဢၢႆႈတုၵ်ႉၵတႃႇ ၽုၼ်ႇလုၵ်ႉမႃးၼင်ႈတၵ်းသွၵ်ႈဢေႃႈ။ မီးၸႂ် ၵဝ်မွၵ်ႇမႄႈမႃးလူး ၼၢႆးၵမ်းႁႄႈသီ ၼၢႆးၵမ်းႁႄႈသီ။ သူႁွင်ႉၵဝ်ယင် ဝၼ်းၼႆႉၵေႃႈ တေၵၼ်ႈၸႂ်တၢႆ ၸွမ်းလုၵ်ႈၵဝ်။ သူယႂ်ႇမႃးႁွင်ႉၵဝ် ၵဝ်တေၵူမ်ႈၽႃႈၵူမ်ႈၽႅၼ်ႇ ၵူမ်ႈၽႃႈၵႅၼ်ႇၵႅၼ်ႇ ဢိုတ်းသူပ်းဢိုတ်းၶုၼ်ႇၼင်ႇၵဝ်လႄႈလႄႈ တေတၢႆၸွမ်းလုၵ်ႈၵဝ်ဝၼ်းၼႆႉယဝ်ႉ။ လုၵ်ႈၵဝ်တေၵႂႃႇသႂ်ႇၾႆးမိူဝ်ႈၼႆႉယဝ်ႉ။ ဢလူဝ်း လုၵ်ႈၼၢင်းႁဝ်းၶႃႈဝႃႈမိူဝ်ႈၼႆႉ လုၵ်ႈၼၢင်းႁဝ်းၶႃႈဝႃႈ ၸဝ်ႈၼၢင်းၸႃႉၵႂႃႇၶႃႈလူး။ ႁႃႉ လုၵ်ႈၼၢင်းႁဝ်းတီႈႁႃႉ လုၵ်ႈၼၢင်းႁဝ်းၶႃႈယဝ်ႉ။ ၼၢႆးၵမ်းမႆႈသိင်ႇ ပႃႇလူင်းၵႂႃႇၵမ်းၼႆႉ လႅၼ်ႈပႃးလွမ်တူၺ်း ၼင်ႇတၵ်းသွၵ်ႈဢဝ် ယုမ်ႇပေႃးသူႈၵမ်းၼႆႉ။ ဢလူဝ်း လုၵ်ႈၸၢႆးၶမ်းလႅင်း တၢင်းႁႅင်းႁၵ်ႉယႅင်လိူဝ်ၸႂ် တႃၸႂ်ၵွၼ်ႇၵွၼ်ႇ မွၼ်းၶုၼ်မၢင်ၸႃႉ ၵေႃႈလုၵ်ႈလႃႈပႃးလႄႈ ၸၢင်ႈၼင်ႈၸၢင်ႈယုမ်ႇယူႇ ၵမ်းမႃးၼႆႉ လုၵ်ႈၵဝ်ၼႆႉ ဢမ်ႇမႃးလႆႈၶဝ်ႈထိူၼ်ႇတွၼ်းၼႃႈ သဝ်းႁွႆးလူင်ၵူႈသၢင်ႈၶႅင်ယဝ်ႉ။ ၽုၺ်ႇလူးလူး ၽုၺ်ႇလူးလူး။ ဢမၢတ်ႈၽွင်းမိူင်းၶဝ် ဢမၢတ်ႈၽွင်းမိူင်းၶဝ် ၽုၺ်ႇပိူၼ်ႈၼႆ လုၵ်ႉမႃးတီႈဢဝ်ၵမ်းဝႆႉ မွင်းလုၵ်ႉဢွၵ်ႇၵႂႃႇမႃး ပေႃးလႆႈဢွင်ႇ။